မိူဝ်ႈၼႆႉ ႁဝ်းၶႃႈၸႃႉမႃးႁဵတ်းၼင်သူမ်ႈၵၼ်ၶႃႈ။ မီးၶဝ်ႈ မီးၵိူဝ်ၶႃႈ မီးၽူင်ၸူႇရူတ်ႉ မီးမၢၵ်ႇၽိၵ်ႉၽွင် မီးမၢၵ်ႇၽိၵ်ႉလိပ်းၼႆၶႃႈ။ ပေႃးယဝ်ႉၵေႃႈ မႃးသႂ်ႇၼမ်ႉလၢင်ႉၼင်ၶႃႈ။ လၢင်ႉယဝ်ႉၵေႃႈ သႂ်ႇမေႃႈတူမ်ႈၶႃႈ။ တူမ်ႈသႂ်ႇၵိူဝ်ၶႃႈ သႂ်ႇၽူင်ၸူႇရူတ်ႉၶႃႈ တေလႆႈမီးရူတ်ႉၸၢတ်ႈၶႃႈ ဝေႇလႃးႁဝ်းတူမ်ႈ။ ယဝ်ႉၵေႃႈ ၼမ်ႉသႂ်ႇၶႃႈ။ ပေႃးယဝ်ႉ ဢဝ်မႃးတူမ်ႈထၢၼ်ႇၶႃႈ သႂ်ႇပႃးၸေႃႉပႃးၶႃႈ တေလႆႈပိူၺ်ႇဝႆးၶႃႈ။ တူမ်ႈထၢၼ်ႇဝႆႉ 2 ၸူဝ်ႈမူင်းၼႆၶႃႈၼေႃႈ။ ၵမ်းၼႆႉ ႁဝ်းၸႃႉမႃးတူၺ်းၼင်ၵၼ်ၶႃႈ။ တူမ်ႈဝႆႉ 2 ၸူဝ်ႈမူင်းဢႃႈ ၸွင်ႇမၼ်းပႃးပိူၺ်ႇၼႆၶႃႈ။ ၼႆႉၶႃႈ ပိူၺ်ႇယဝ်ႉၼႆၶႃႈၼေႃႈ။ ႁဝ်းၶႃႈၸႃႉဢဝ်ၵႂႃႇႁိုင်ၵတ်း လႄႈၵေႃႈသွႆးၼႆၶႃႈ။ ဢဝ်မႃးသႂ်ႇဢၢင်ႇဝႆႉႁိုင်ၵတ်းၶႃႈ။ ၵတ်းယဝ်ႉၶႃႈ။ ၵမ်းၼႆႉ ႁဝ်းၸႃႉမႃးသွႆးၵၼ်ၼႆၶႃႈၼေႃႈ။ သွႆးမိူၼ်ၸိူင်ႉၼႆၶႃႈ။ ၼႆႉၶႃႈ ႁဝ်းသွႆးယဝ်ႉ ၵမ်းၼႆႉ ႁဝ်းၸႃႉမႃးပုင်ၶိူင်ႈၼႆၶႃႈၼေႃႈ။ သႂ်ႇၶဝ်ႈၶႃႈ သႂ်ႇၶဝ်ႈၸဝ်ႈႁုင်ၶႃႈ ၽိၵ်ႉလိပ်းသႂ်ႇၶႃႈ သႂ်ႇၽိၵ်ႉပုၼ်ႇၶႃႈ သႂ်ႇၽူင်ၸူႇရူတ်ႉၶႃႈ သႂ်ႇၵိူဝ်ၶႃႈ။ ပေႃးယဝ်ႉၵေႃႈ မႃးၶူၼ်းႁႂ်ႈၶဝ်ႈၵၼ်ၶႃႈ။ ၶူၼ်းႁႂ်ႈမၼ်းၶဝ်ႈၵၼ်ၸိူင်ႉၼႆၶႃႈ။ ႁဝ်းၶႃႈၸႃႉသႂ်ႇၶဝ်ႈမၼ်းၼမ်ၼႆၶႃႈၼေႃႈ။ သႂ်ႇၶဝ်ႈၼမ်ၸမ်ဝၢၼ်ၶႃႈ။ ၶူၼ်းၶဝ်ႈၵၼ်ယဝ်ႉၶႃႈ။ ၵမ်းၼႆႉ ၸႃႉမႃးဢဝ်သႂ်ႇၼႂ်းၵႃႇပုၵ်ႉၼႆၶႃႈၼေႃႈ။ ၼႆႉၶႃႈ ႁဝ်းၸႃႉဢဝ်သႂ်ႇဝႆႉၼႂ်းၵႃႇပုၵ်ႉၸိူင်ႉၼႆၼႆၶႃႈၼေႃႈ။ 2 ၶိုၼ်း 3 ဝၼ်းၵေႃႈ ၵိၼ်လႆႈယဝ်ႉၶႃႈ။ ၼႆႉၶႃႈ သႂ်ႇၵႃႇပုၵ်ႉၸိူင်ႉၼႆၵေႃႈယဝ်ႉၼႆၶႃႈၼေႃႈ။ 2 ၶိုၼ်း 3 ဝၼ်း ႁဝ်းၸင်ႇၶႂ်ႈမႃးတူၺ်းၵၼ်ၶိုၼ်းၶႃႈ ဝႃႈမၼ်းၸႃႉၼႃႈၵိၼ်ၸိူင်ႉႁိုဝ်ၼႆၶႃႈၼေႃႈ။ ၼႆႉၶႃႈ ၼင်သူမ်ႈႁဝ်းၶႃႈ သူမ်ႈယဝ်ႉၼႆၶႃႈၼေႃႈ။ 2 ၶိုၼ်း 3 ၶိုၼ်းၵေႃႈ ၵိၼ်လႆႈယဝ်ႉၼႆၶႃႈၼေႃႈ။ ဝႆႉဢမ်ႇသူမ်ႈႁႅင်းၶႃႈ။ ၼႆႉၶႃႈ ၵဵဝ်ႇၽၵ်းၵီႈၵေႃႈ သႂ်ႇၽၵ်းၵီႈၼႆၶႃႈၼေႃႈ။ ၵိၼ်ၵပ်းလဝ်ႈၵေႃႈဝၢၼ် ၵိၼ်ၵပ်းဝီးယႃးၵေႃႈ ဢရွႆႇၼႆၶႃႈၼေႃႈ။ ၵႃႈၼႆႉၵွၼ်ႇၶႃႈ သမ်ႇလပ်ႉၼင်သူမ်ႈၼႆၶႃႈၼေႃႈ။ ၽႂ်ပႆႇယၢမ်ႈၵိၼ်ၼႆၵေႃႈ ၵႂႃႇလွင်းႁဵတ်းၵိၼ်ၵၼ်တူၺ်းၶႃႈ။